ဢွၵ်ႇၽၢတ်ႇယၢၼ်ထုင်ႉမိူင်း တီႈတႂ်ႈထၢင်ႇၼႆဢေႃႈ ၼႆဢေႃႈ။ ပေႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵူဝ်လႆႈၵႂၢင်မႃးဝိုၼ်း ၵူဝ်လႆႈၵႂၢင်မႃးဝိုၼ်း ပီၵူဝ်လဵၵ်းလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၵႂၢင်ဢၼ်ၼွင်ႉလႆႈပျေႃႇၼႃႇ ပီၵူဝ်ယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ၸွမ်းၸဝ်ႈလမ်းၶမ်းႁဝ်းၶႃႈ သင်ဝႃႈမၼ်းပဵၼ်မီးပုၼ်ၼႃႇ ပၢၼ်ဢွၼ်သေႁွင်ႉ ဢၵျွင်းၸဝ်ႈႁဝ်းလႄႈ တၼ်းထပ်းပဵဝ်သၢင်ႇ ၸိုင်ဝႃႈမၼ်းပဵၼ်မီးၵုသူဝ်ႇၵၢမ်ႇၼႃႇ။ ၽြႃးမႃးတၵ်းထၢမ် ၸဝ်ႈႁဝ်းၶဝ်ႁဵတ်းသေ သမ်ႉမႃးလႄႈ ၵိၼ်တႃႇတႄႉ ၽြႃးၸဝ်ႈမီးၸိင်ၸႂ်လႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလွင်ႈတေႃႇၸဝ်ႈမီးမုၼ်ၸိင်ၸႂ်ၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင်ၶိူင်ႈၶူဝ်းယွၼ်းလွင်ႈၸဝ်ႈမုၼ်ၶိုၼ်းၼေႃႈ။ သမ်ႉဝႃႈတေဢဝ်ၽႃႈလိူင်ၶိုၼ်းၶိုၼ်း ၵေႃႈၼေႃႈ ငိုၼ်းမႃးပႆယဵၼ်တူဝ်လႃႇ။ သမ်ႉဝႃႈတေဢဝ်သေလုင်းလမ်ပႃႇတီႇမီး ပဵၼ်တႃႇယႃႇသဵတ်ႈလုင်း သူပ်းတုင်းႁႂ်ႈၶေႃးရတ်ႉ ယူႇသူႇသီႇသေၶႃႈ ၶၢမ်ႇယဝ်ႉလႄႈ ၶႃႈလႄႈ ဢမ်ႇပျေႃႇ ဢမ်ႇပျေႃႇ ၸီႇၵူႈ ထၢၼ်ႇပေႃး ၸီႇၸဝ်ႈ ဝႆႉဝူၼ်ႉဝူၼ်ႉၼႃႇ လူင်တေႃႇ ၸဝ်ႈမီးမုၼ်ယဝ်ႉ ထူၼ်ႈၼိုင်ႈၼေႃႈ။ သေမႃး ၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈ ပွႆးၸဝ်ႈလွင်းၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉထိုင်ၽႃႇၵၢင်တူင်ႇၼေႃႈ။ သိူဝ်းမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်းမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငၢၼ်းသၢင်ႇၵၢၼ်ၶမ်း သေယဝ်ႉ မိူဝ်ႈၼၼ်ႉ တမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်းတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢၼ်ၼႃႈ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢင်းတၼ်း ႁႂ်ႈၶေႃးၵျၢမ်းၵႃႈၸွမ်ၵွင်ၼႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမဝ်မီးမွင်ၼႃႈ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉထိုင်သမဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸပ်းယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႈဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ႈဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွၵ်းၵႃႈၸွမ်ၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢႃႇပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႉပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင်း ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်းႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတင်းမႆႉတင်းပူႇ မိူဝ်ႈယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်ႉပၼ်ႇတၼ်းၵုမ်း ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ႈၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇတုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ႁၢင်ႈၸႃႉၸႂ်ၶမ်း ၼွၼ်းၸမ်ၸင်ႇႁူႉ ႁၢင်ႈလီဢမ်ႇၵႃႈ ႁၢင်ႈၸႃႉဢမ်ႇပေႃး ႁၢင်ႈၸႃႉမၢၵ်ႇလၢင်ႇၶမ်း တမ်ႈတီႈလႂ် မူႇၵူၼ်းၶွၼ်ႈ ႁၢင်ႈလီမၢၵ်ႇၶီႈၵႃ တမ်ႈတႂ်ႈတႃ ၽႂ်ဢမ်ႇၶႂ်ႈတူၺ်း ႁၢင်ႈသဝ်းလမ်ၵႃ ၵွႆႁၼ်တႃလႄႈၶဵဝ်ႈ ႁၢင်ႈၸႃႉတႃတူၺ်း လၢတ်ႈဝူၺ်ႇၶူဝ်ႁႅင်ႈ ႁၢင်ႈလီမီးၵၢမ်ႇ ၵျၢမ်ႇလီမီးငိုၼ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၵွင်ႇသြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈယိၼ်းၵႂၢမ်းတႆး လႆႈသိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆး လႆႈထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ လႆႈၸွႆႈၵၼ် ၸႃႇၵၸႅၵ်ႇမႅင်ႇၽႄ ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းႁၢင်ႈႁႅၼ်းဢဝ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ႁႅၼ်းသႂ်ႇပၢၼ်သႂ်ႇၽိူၼ်သေလႄႈ ယုၵ်ႉၵၢပ်ႈဢၢပ်ႈသူင်ႇ ယိုၼ်ႈမိုဝ်းပၼ် ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ ပၼ်ယႂ်ႇယႂ်ႇၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်ဟာ ယုံစားခဲ့ရရင် ဒါမျိုးမဖြစ်သင့်ပါ။ ရင်နှစ်ပွဲ ဝေးခဲ့ရပြီကွာ။ ဟိုတုန်းက အကြောင်းပြန် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြပုံရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆဲမည် အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ တစ်မျိုးနဲ့ဝေးချင် ရှင်သခင် ဒါကို ချီးမြှင့်ပေးပါ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တဵင်ႈငဝ်ႈၶဝ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးမႃးၼႆၵေႃႈ ယွၼ်းလွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၼေႃႈ။ ႁွင်ႉသွင်ၽႃႇသႃႇ မီးတင်းၵႂၢမ်းမၢၼ်ႈလႄႈၵႂၢမ်းတႆး ၸိုဝ်ႈၼမ်ႉၵႂၢမ်းဝႃႈ ဢမ်ႇထၢင်ႇလႆႈႁၼ်ၵၼ်ထႅင်ႈ ပဵၼ်ၼင်ႇၼႆၶႃႈၼေႃႈ။ လႆႈထွမ်ႇယိၼ်းမိူဝ်ႈလႂ်ၵေႃႈ တင်းမူၼ်ႈတင်းပျေႃႇ မၼ်းႁိူတ်ႇႁႅင်းသေလႄႈ ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ လႆႈလေႃႇ မူၼ်ႈတူၼ်ႈၸႂ် ပၼ်မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၵီႈ ၸိူဝ်ႉၸႃႉၵူႈၵေႃႈ တေလႆႈၵီႈ ၸိူဝ်ႉၸႃႉၵီႈၵေႃႈ တေလႆႈႁၼ်တၢင်းၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵၼ် ပီႈၼွင်ႉႁဝ်းၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ၼေႃႈ တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉတႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး တေလႆႈမႂ်ႇသုင် တူင်ႉတၵ်ႉတွင်ႈထၢမ်ၵၼ်ၶဝ်ႈမႃး မႂ်ႇသုင်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီသႃႇသၼႃႇၵေႃႈ တေလႅၵ်ႈလၢႆႈထႅင်ႈယဝ်ႉၼႆလႄႈ ႁဝ်းၵေႃႈလႅၵ်ႈလၢႆႈတၢင်းတီႈလီၶိုၼ်ႈၼေႃႈ။ ပိၼ်ႇလွင်ႈပၢႆးဝူၼ်ႉ ပိၼ်ႇလွင်ႈဢၵျၢင်ႉ ပိၼ်ႇလွင်ႈတၢင်းႁဵတ်း ပိၼ်ႇလွင်ႈၼမ်ႉၵႂၢမ်းတၢင်းလၢတ်ႈ လႅၵ်ႈလၢႆႈၵႂႃႇ ႁႂ်ႈမၼ်းလီသေဢွၼ် တွၼ်ႈသေၵဝ်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 28 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်လွင်ႈ 1 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ၵၼ်တေႃႇတေႃႇၶႃႈ။ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး လိူၼ်ၸဵင်လွင်ႈ 1 ၶမ်ႈ လိူၼ်ၸဵင်ၵေႃႈ ပွင်ႇဝႃႈ လိူၼ်ႁူၺ်ႇတီႈ 1 ပီႈၼွင်ႉတႆး၊ လိူၼ်ၵမ်ၵေႃႈ ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 2 ၶွင်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇၶၢဝ်းယၢမ်းဢွၼ်တၢင်းသုတ်း ပိူၼ်ႈလႄႇၵၼ် ပိူၼ်ႈငိူင်ႉဝႄႈၼေႃႈ ၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၶိူဝ်းတႆးႁဝ်း မိူၼ်ၼင်ႇတေပုၵ်းႁိူၼ်းမႂ်ႇၼႆႉ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး တေၸႃႉသိုဝ်ႉပိတ်ႉၸေး ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တေၸႃႉဝၢၼ်ႇၵႃႈသွမ်းၼႃးၵဵဝ်ႇၸႃး ဢဝ်လုၵ်ႈလၢင်းဢၢပ်ႇႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ တူဝ်ႁဝ်းလုၵ်ႈႁဝ်း ၽူဝ်ႁဝ်းမေးႁဝ်း တေၸႃႉႁဵၼ်းႁူႉ လွင်ႈႁေႃၵႃးႁေႃလေႃႉၵေႃႈယဝ်ႉ ၸႃႉၸိူဝ်းၼႆႉ ဝၼ်းပႅတ်ႇ ပိူၼ်ႈလႄႇၵၼ်ငိူင်ႉဝႄႈ ၶိူဝ်းတႆးႁဝ်း ပၢႆဢမ်ႇပေႃးလႄႇၵၼ် ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်မႂ်ႇဝၼ်းလႂ်ထုၼ်းၼေႃႈ လိူၼ်လွင်ႈဝၼ်းလႂ်လီၼေႃႈ ၼႂ်း 1 ပီ 365 ဝၼ်း လိူၼ်တင်း 12 ႁူၺ်ႇ တေလႆႈမီးဝၼ်းလီဝၼ်းထုၼ်းလႄႈ တေလႆႈမီးဝၼ်းပႅတ်ႇ ၶွင်လိူၼ်ၼၼ်ႉၼၼ်ႉ ပေႃးလိူၼ်ၸဵင်ၵေႃႈ လႄႇၵၼ်ငိူင်ႉဝႄႈ ၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်းၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်ႉၸႃႉလႆႈၵႂႃႇၽိတ်ႈပၢင်းပုၵ်ႉ ၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင်ၵၼ်မႃးဝႆႉ တႃႇတီႈတေတႆႈဝႆႈၽြႃးၶမ်းပီ တႃႇတီႈတေတႆႈ ဝၼ်းႁူမ်ၸူမ်းႁပ်ႉတွၼ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇမႂ်ႇ 2567 ဝႃႇၵၼ် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၶိတ်းတူၵ်းသႂ်ႇယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ ဝၼ်းမိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ တေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢမ်ႇလီတေၸႃႉဢဝ်ၶဝ်ႈ ၼႂ်းယေးၼႂ်းလွင်ႈၵႂႃႇတမ် တေႁဵတ်းၶဝ်ႈပုၵ်ႉၶဝ်ႈတမ်ငႃး တေႁဵတ်းၶဝ်ႈယႃႇၵူႉ တေလူႇၶဝ်ႈမႂ်ႇၼမ်ႉမႂ်ႇ မိူဝ်ႈၼႆႉ လွင်ႈၶဝ်ႈငိူင်ႉဝႄႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉလႄႈ ဢမ်ႇလီတေၸႃႉသိုဝ်ႉသတ်းၵူႈသမ်ႇၵူႈလွင်ႈ သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ သတ်းသွင်တိၼ်သီႇတိၼ်ၵေႃႈယဝ်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပႃး ပၢႆဢမ်ႇပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသဵတ်ႈၸႃႇ ၶိၼ်းၵၼ်ဝႆႉၼႄႇ ဢဝ်ဝႃႇၸႃႇမၼ်ႈၵႅၼ်ႇၵၼ်ဝႆႉၼႄႇ ယႃႇပေႁဵတ်း မိူဝ်ႈၼႆႉၼေႃႈ မၼ်းမီးတၢင်းသဵတ်ႈၸႃႇတေႃႇၵၼ်ၶႃႈၼေႃႈ။ မိူၼ်ၼင်ႇပႅတ်ႉလႅၼ်ၵၼ် ပႅတ်ႉလၢႆလၢႆၵမ်းၵေႃႈ လႆႈၽိတ်းပိူင်ႈႁိူင်းၵိူင်း ၼႂ်းဝၸီႇၵမ်ႇဢပျတ်ႈ လွင်ႈၼမ်ႉၵႂၢမ်းတၢင်းလၢတ်ႈ ပဵၼ်တူဝ်သၢၼ်ၶတ်း တၢင်းမျၢတ်ႈတၢင်းမၢၼ်ႇ တႃႇတီႈတေႁဵတ်းႁႂ်ႈႁဝ်းၼၼ်ႉ ၶိုၼ်ႈယႂ်ႇ လွင်ႈၼႃႈၵၢၼ်ၼႃႈႁိူၼ်းႁဝ်း မၼ်းတေႁဵတ်းႁႂ်ႈႁဝ်း ပဵၼ်တၢင်းယၢပ်ႇၵိၼ်း တူၵ်းတၢင်းယၢပ်ႇၵိၼ်းၼေႃႈ ဢမ်ႇလီၶိၼ်းၵၼ်ၶႃႈ မိူဝ်ႈၼႆႉ။ မိူဝ်ႈၼႆႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်ႉၸၶၢတ်ႈယၢမ်း ၶမ်ႈဢမ်ႇပေႉလုၵ်ႈဝၼ်း ငိူင်ႉဝႄႈၵူႈသမ်ႇၵူႈလွင်ႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပၢႆဢမ်ႇပေႃး ၸိူဝ်းၸႃႉလႆႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႈလူတူၺ်းၽတ်းႁေႃး ဝၼ်းလီဝၼ်းမျၢတ်ႈ ဝၼ်းထူၼ်ႈ ဝၼ်းလီဝၼ်းပႅတ်ႈ ၼႂ်းပီသႃႇသၼႃႇ 2567 ဝႃႇပီတေမႃးၼၼ်ႉ ၶိုင်ပွင်ပၼ်ၸေႉၸုင်ႇယဝ်ႉ။ ပီၼႆႉ ၶိုင်ပွင်ပၼ် တင်းၽႃႇသႃႇတႆးလႄႈ ၽႃႇသႃႇထႆး ဢွၵ်ႇမႃးပဵၼ်သွင်ၽႃႇသႃႇ ၼႂ်းပပ်ႉလဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မၼ်းဢွၵ်ႇၼင်ႇႁိုဝ်ၼၼ်ႉ ပေႃႈၸေးလေး ၽႃႇသႃႇထႆးလႄႈ ၽႃႇသႃႇတႆး ပိၼ်ႇပၼ်လႅၵ်ႈလၢႆႈပၼ်တင်းသဵင်ႈယဝ်ႉ။ ၵႂႃႇတူၺ်းၶႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တီႈဝႆႉမၢႆတွင်းဝႆႉ တီႈလႂ်ပႆႇလႆႈပဵၼ်ၸဝ်ႈၶွင်ၵေႃႈ ၽႂ်ဢိတ်းၼိုင်ႈ ၽႂ်လႂ်တေဢဝ်ၵႂႃႇလူၵႂႃႇဢၢပ်ႈ တီႈၵၢၼ်တီႈၵျွင်းၼႄႇ လူၵပ်းဢၢပ်ႈပၼ် ထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ်ၼႄႇ။ ယဝ်ႉၵေႃႈ သြႃႇသမႃး တီႈႁဝ်းၼပ်ႉယမ်ၵူဝ်းၵႂၢႆႇ မီးတင်းၽႃႇသႃႇတႆးလႄႈ ၽႃႇသႃႇထႆးလူး။ ၼႂ်းၼိုင်ႈလိူၼ် ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းထူၼ်ႈ 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် လိူၼ် 1 တေႃႇပေႃးထိုင်လိူၼ် 12 ၼႃႇ မီးၼႂ်းၼၼ်ႉတင်းသဵင်ႈၶႃႈ။ ဝၼ်းလႂ်တေသိုဝ်ႉလူတ်ႉလႃးၵႃးၶီႇလႆႈလီ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈႁူဝ်ဢွၵ်ႇ ဝၼ်းလႂ်ပဵၼ်ဝၼ်း တႃႇႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉဢွၵ်ႇပဵၼ်ၽႃႇသႃႇ သွင်ၽႃႇသႃႇၼေႃႈ ၽႃႇသႃႇတႆးလႄႈ ၽႃႇသႃႇထႆး တီႈၵျွင်းဝတ်ႉၽြႃးသိင်မီးယဝ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၸႂ်ႈၼေႃႈ ယူႇလုၵ်းတီႈ 5 ႁွင်ႈတီႈ 5 တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်းၼေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၼေႃႈ မီးတီႈလဵဝ်ၵူၺ်းၶႃႈဢေႃႈ။ တီႈၵျွင်းဝႃႈ တီႈသႅင်ႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ႁႂ်ႈၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ႇၼႆႉ ပေႃးႁဝ်းပႆယူႇၼႂ်းသဵၼ်ႈတၢင်း မႄႈတႅင် ၵဵင်းလၢဝ်ၼႆၵေႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ထႅင်ႈဢိတ်းလဵဝ်ၵူၺ်းၶႃႈ။ ၺႃးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ 365 ဝၼ်း လိူၼ်တင်း 12 ႁူၺ်ႇ တႄႇလိူၼ်ၸဵင် လိူၼ်ၵမ်ႈ တေႃႇပေႃးထိုင်လိူၼ် 12 ပေႃးပဵၼ်လိူၼ်ၸဵင်ၼင်ႇၼႆၵေႃႈ ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇ ယဝ်ႉၵႂႃႇယဝ်ႉ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃး ပွႆးလူႇၶဝ်ႈမႂ်ႇၼမ်ႉမႂ်ႇ မွင်တီႈမွင်တၢင်း ႁဵတ်းၵၼ်ၵႂႃႇမိူဝ်ႈဝႃးယဝ်ႉ လႆႈယူႇၶဝ်ႈမႂ်ႇၼမ်ႉမႂ်ႇ လိူၼ်လွင်ႈၸွင်ႇလူႇ တေလူႇၸွင်ႇတေလီ ဢမ်ႇပဵၼ်သင်ၶႃႈ ဢွၼ်တၢင်းတီႈတေထိုင်လိူၼ်ၸဵင်လပ်း လွင်ႈလူႇၶဝ်ႈမႂ်ႇၼမ်ႉမႂ်ႇ ပေႃးဢမ်ႇတၼ်းၶိုတ်းၼႆၵေႃႈ ပေႃးပဵၼ်လိူၼ်ၵမ်မႃး တေမီးပွႆးပၢင်ဝၢတ်ႈ သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် သြႃႇၵျၢင်ႉလီၵမ်လီ ပိူၼ်ႈတေၶဝ်ႈၵမ်ႇမထၢၼ်းၵၼ် ၼႂ်းလိူၼ်ၵမ် ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်းထိုင်ႁွင်ႉဝႃႈ လိူၼ်ၵမ် ပဵၼ်လိူၼ်ၵျၢင်ႉလိူၼ်ၵမ် မွင်ၸဝ်ႈမွင်ပႃး သြႃႇသမႃး ပိူၼ်ႈတေပိၵ်ႉႁူပိၵ်ႉတႃ ပိၵ်ႉသူပ်းပိၵ်ႉၵႂၢမ်းပိူၼ်ႈသေလႄႈ တႃႇဝုၼ်ႇပုၼ်ႈၽွၼ်း 3 ဝၼ်း 7 ဝၼ်း 9 ဝၼ်းဝႃႈ ၸႃႉၸိူဝ်းၼႆႉ ၼိုင်ႈလိူၼ်ဝႃႈ ၸႃႉၸိူဝ်းၼႆႉ ၵေႃႈၼႂ်းလိူၼ်ၵမ်ၼႆႉ ၵျၢင်ႉလီၵမ်လီၶႃႈ။ ၶဝ်ႈမႂ်ႇၼမ်ႉမႂ်ႇ ၼႂ်းလိူၼ်ၵမ် ႁဝ်းၶႃႈၵေႃႈလူႇ ၵူၺ်းၼႃႇ ႁဝ်းၶႃႈတေႁဵတ်းပဵၼ်ၶဝ်ႈပုၵ်း ၶဝ်ႈတမ်ငႃး ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ငႃးမူၼ်းမႃးတမ် ႁႂ်ႈမၼ်းပဵၼ်ၽွင် မႃးၼွၵ်ႈလေႃးၼမ်ႉဢွႆႈ ဢဝ်မႃးၼွၵ်ႈလေႃးၵၼ်တင်းၶဝ်ႈၼိုင်ႈ ၶဝ်ႈၼဵဝ်ၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈတေပဵၼ်ၶဝ်ႈပုၵ်း ပီႈၼွင်ႉႁဝ်းၶႃႈ ၼႂ်းလိူၼ်ၵမ် ပိူၼ်ႈလႄႇၵၼ်ၶႃႈ။ ပေႃးလိူၼ် 3 ၵေႃႈ ပွႆးၶဝ်ႈယႃႇၵူႉ ပီႈၼွင်ႉႁဝ်းၶႃႈ။ ပေႃးလိူၼ် 3 ၶဝ်ႈမႃးၵေႃႈ ၵတ်း ပေႃးၵႃႈႁိုဝ်ၶႃႈ တေမႆႈၼေႃႈ။ ယဝ်ႉၵေႃႈ ပၢႆပေႃးတေလွင်ႈၶဝ်ႈလၢမ် ၸႃႉၸိူဝ်းၼႆႉၶႃႈ။ လွင်ႈလူႇၶဝ်ႈမႂ်ႇၼမ်ႉမႂ်ႇ ၶိူဝ်းတႆးႁဝ်း တႄႇလိူၼ်ၸဵင် လိူၼ်ၵမ် တေႃႇပေႃးထိုင်လိူၼ် 3 ပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶဝ်ႈလူႇ လူႇၶဝ်ႈမႂ်ႇၼမ်ႉမႂ်ႇ ၶွင်ပီႈၼွင်ႉတႆးႁဝ်း တေႁဵတ်းၶဝ်ႈပုၵ်း ၶဝ်ႈတမ်ငႃးၼႆႉ တေႁဵတ်းၶဝ်ႈယႃႇၵူႉၼႆႉ ၶဝ်ႈယႃႇၵူႉၼႆႉ လႅပ်ႈၵၼ်တင်းလိူၼ် 3 ၶႃႈ။ ၶဝ်ႈလၢမ်ၼႆႉၵေႃႈ လိူၼ်ၸဵင် လိူၼ်ၵမ်ၼႆႉၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶဝ်ႈမႂ်ႇၼမ်ႉမႂ်ႇ ၶွင်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆး တၢင်းၵျၢင်ႉလီၵမ်လီၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ။ ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ယွၼ်းတၢင်းမဵတ်ႉတႃႇ တေႃႇၽူႈၶႅၼ်ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်သေလႄႈ ၼင်ႇႁိုဝ် ၽႃႇသႃႇၽိင်ႈထုင်းတၢင်းႁၢင်ႈလီ ပီႈၸေးဢယေးယႂ်ႇ ၶိူဝ်းတႆးႁဝ်း တေဢမ်ႇလႆႈဝဝ်း တေဢမ်ႇလႆႈမွင် တူၵ်းထွင်ဝၢၼ်ႈမိူင်းလႂ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇသေလႄႈ ဢမ်ႇဝိၼ်ႇဝၢႆႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇမႃးဝႆႉ ဢပေႃႇၸေးလေး ဢဝ်မႃး 10 ၸုမ်ႇၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼၼ်ႉလူး။ ဢၼ်ၼႆႉ ပိူၼ်ႈတေတႆႈဝႆႈၽြႃး တႆႈဝႆႈၽြႃးၶၢမ်ႈပီ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆႉၼေႃႈ။ တႆႈၵၢင်ၶမ်ႈၶႃႈ ၽူဝ်လႄႈမေး မေးလႄႈၽူဝ် ႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇၸွမ်းၵၼ်ၶႃႈ။ ၼင်ႇႁိုဝ်တေယူႇၸွမ်းၵၼ်ၵႂႃႇ ၵိၼ်ၵၼ်ၵႂႃႇ တေဢမ်ႇလႆႈမေႃးမေး တေဢမ်ႇလႆႈၸႂ်ပိတ်းၸႂ်ပွတ်းတေႃႇၵၼ် ၼၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၼႂ်းတၢင်းႁၵ်ႉၶွင်ၵူၼ်းသွင်ၵေႃႉ။ ၵူၺ်းၼႃႇဝႃႈ ၵေႃႉၼိုင်ႈတေလႆႈဝႆႈ ၵေႃႉၼိုင်ႈတေဝႆႈၽြႃး ၵေႃႉၼိုင်ႈတေၵႂႃႇလႄႇထိူၼ်ႇလႄႇလဝ်ႇ ၵေႃႉၼိုင်ႈတေၵႂႃႇပဵၼ်တမ်ႇငႃးမူးသိူဝ်း ႁႃပူႁႃပႃ ဢလူဝ်ႇလူဝ်ႇ ၸႃႉၸိူဝ်းၼႆႉ မၼ်းဢမ်ႇလႆႈယူႇၵၼ် တေႃႇပေႃးထဝ်ႈပေႃးတၢႆ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ၵမ်းၵေႃႉၼၼ်ႉၵေႃႈၵႂႃႇ မိူဝ်ႈၵေႃႉၼၼ်ႉပွင်ၵၢၼ်လီ ၵမ်းလိုၼ်းသုတ်းမႃး ဢၵုသူဝ်ႇၼမ်သေ ၵုသူဝ်ႇၵေႃႈ ၵေႃႉတီႈလႆႈမိူၵ်ႈလႆႈလိူင်ႇ လႆႈႁဵတ်းဝူတ်ႈႁဵတ်းၵၢမ်ႇတင်းၼမ် ၵေႃႈတေလႆႈၶၢၼ်ၸႂ်ဝႃႈ လူႉႁၢႆတၢႆပႅတ်ႈၵႂႃႇၼွၼ်းတၢင်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ထိုင်လႄႇၵၼ် ၵျၢင်ႉလီၵမ်လီ ၼႂ်းဝၼ်းတႄႇလႅၵ်ႈလၢႆႈ ပီသႃႇသၼႃႇၵေႃႈယဝ်ႉ လႅၵ်ႈလၢႆႈသၵ်ႉၵရဵတ်ႈပီတႆးၵေႃႈယဝ်ႉ လႅၵ်ႈလၢႆႈပီပိုင်ႈပီဢိင် သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ၼပ်ႉယမ်ယူႇ 3 ပီၼေႃႈ။ သၵ်ႉၵရဵတ်ႈပီတႆး လႅၵ်ႈလၢႆႈမႃးပဵၼ် 2118 ၼီႈယဝ်ႉ။ ႁဝ်းၶႃႈၼပ်ႉယမ်ပီသႃႇသၼႃႇ မိူဝ်ႈလဵဝ်ၵေႃႈ 2566 ဝႃႇ တေၵႂႃႇလႅၵ်ႈလၢႆႈပဵၼ် 2567 ဝႃႇ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 1 ၼႆႉယဝ်ႉ။ ၶိူဝ်းတႆးႁဝ်းၶႃႈၼပ်ႉယမ် ယဝ်ႉၵေႃႈ ဝၼ်းလႅၵ်ႈလၢႆႈပီၵေႃးၸႃႇ မိူဝ်ႈလဵဝ်ပဵၼ် 1385 ၶု ပဵၼ်ပီပၢင်တၢႆး။ ပၢင်တၢႆးတေသွင်ႇတေမိူဝ်းၵေႃႈ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းပုၼ်ႉ ယဝ်ႉၵေႃႈ ၼၵႃးယႂ်ႇ ၸင်ႇၵွႆႈမႃးတၢင်ႇတီႈ။ ၶိူဝ်းတႆးႁဝ်းၼပ်ႉယမ်ယူႇ 3 ပီၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေပဵၼ်ၽွၼ်းလီၼႃႇၶႃႈ။ ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ တေလီတေၵျႃႉ တေလီသေဢွၼ်တွၼ်းသေၵဝ်ႇၼၼ်ႉၵေႃႈ ႁဝ်းၶႃႈလႆႈၵျၢင်ႉလီၵမ်လီ တေငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီမႂ်ႇမႃး ၵေႃႈတေပဵၼ်ပုၼ်ႈၽွၼ်းလီၼႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ ၶုၵ်းၶူၼ်ႉဝူၼ်ႉၵေႃႇတင်ႈပုၵ်းတင်ႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် သၢင်ႈဝႃႇသၼႃႇၵုသူဝ်ႇၽွၼ်းလီ တူဝ်ၽႂ်ၸႂ်မၼ်းသေလႄႈ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၺဵဝ်ႉၵဵဝ်ႇၸဵဝ်းၺႃး ၽႂ်လႂ်ၵဵဝ်ႇၸႃးၵေႃႉၼၼ်ႉၵေႃႈ တေလႆႈၸဵဝ်းဢွင်ႇ သႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈထွင်ႇပိူင်ပၼ် ၼႃႇမၸိုဝ်ႈသဵင် ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈသႂ်ႇတီႈလႅမ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သေလႄႈ ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵၼ်လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တႃႇတီႈတေတႆႈ တၼင်းၼူၺ်ႇ တီႈ 31 တၼင်းလႃႇ ဝၼ်းၸၼ် တီႈ 1 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈ သႅင်ႇၶွင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ ပုၵ်ႈၸေႃႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉဢေႃႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇႁိူၼ်းၶွင်ၼွင်ႉၼၢင်းပႄႉ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ သႅင်ႇၵဝ်ႇၼၼ်ႉၼေႃႈ။ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး သႅင်ႇၼွင်ႉၼၢင်းပႄႉမႄႈပႃႇရၢင်ႇ ပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈတေၸႂ်ႉပီတေမႃး တေဢဝ်လၢႆပပ်ႉမၢႆတွင်းဝႆႉၶႃႈ ၶႄႇၵႃႈဝႆႉတီႈၼၼ်ႈလႆႈ ဢဝ်မၢႆၽူင်းၽၢၵ်ႇဝႆႉပၼ်ပႃး။ ဢမ်ႇဝႃႈမိူင်းတႆးလႄႈမိူင်းထႆး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇပီၼႆႉ ဢွၵ်ႇပဵၼ်သွင်ၽႃႇသႃႇ ၽႃႇသႃႇထႆးလႄႈၽႃႇသႃႇတႆး။ ႁဝ်းတေလႆႈလူတူၺ်းၽတ်းႁေႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်လႆႈၶႃႈ။ ဢၼ်ၼႆႉၵေႃႈ ယွၼ်းလေႃႇမုၼ်တူၼ်ၸႂ်ပၼ် ယိင်းဢွၼ်ႇၵေႃႉၼိုင်ႈ ယူႇတၢင်းလင်ၵျွင်းၶႃႈ။ ယွၼ်းၵႂၢမ်းမႃးၽၢၵ်ႇတွၼ်ႈထိုင် ၵေႃႉတီႈပဵၼ်ၽူဝ်လီၽူဝ်လဝ်းၶႃႈ။ ပိူၼ်ႈႁေႃႈၵႃးၵႂႃႇသူင်ႇၶွင်ၵဵင်းမႆႇ ၵႂႃႇသူင်ႇၶွင်လမ်းပၢင်း ထွမ်ႇပေႃးၸေးလေး တၢင်းသုတ်းတၢင်း တၵူႈဝၼ်း။ ဢၼ်ၼႆႉၽၢၵ်ႇတွၼ်ႈပၼ်ဢဵၼ်ပၼ်ႁႅင်း ၽူႈတီႈပဵၼ်ၽူဝ်တီႈပိူၼ်ႈၶတ်းၸႂ်ႁႃလဵင်ႉ ၼႃႈႁိူၼ်းတႃယေး ႁဵတ်းႁၢင်ႈသၢင်ႈပွင် မိူဝ်ႈလဵဝ် ႁိူၼ်းယေးၵေႃႈမီးယဝ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶၢတ်ႇၵိၼ်ၶၢတ်ႇယူႇယဝ်ႉ ပေႃးၸေးလေး ၸူမ်းၸွမ်းၶႃႈၼေႃႈ။ ယူႇတၢင်းလင်ၵျွင်းဝႃႈ တၢင်းမိူင်းၽၢင် ယွၼ်းၼမ်ၵႂၢမ်းၶွင်ၼၢင်းယွတ်ႈမိူင်း ၼွင်ႉႁၵ်ႉပီႈၵေႃႉလဵဝ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈ ပၢၼ်ပဵၼ်ၵူၼ်း ႁဝ်းလႆႈႁူပ်ႉထူပ်းထိုၵ်ႇၺႃး ၼၢင်းယိင်းတီႈလီလီ ၵူၼ်းၸၢႆးတီႈလီလီ ပွင်ႇၸႂ်ၵၼ်သေလႄႈ ယူႇၸွမ်းၵၼ်ၵႂႃႇ ဢလူဝ်းလူဝ်း မၼ်းလီမၼ်းမူၼ်ႈမၼ်းပျေႃႇၼႃႇ ဢမ်ႇလႆႈဢထၢင်ႇယႂ်ႇတေႃႇၵၼ် ဢမ်ႇလႆႈပႂ်ႉထႃႈတုၵ်းယွၼ်းၵိၼ်တေႃႇၵၼ် မဵဝ်းလဵဝ် ၸွႆႈၵၼ်ႁဵတ်းၸွႆႈၵၼ်ႁႃ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ဢူဝ်း ၽူဝ်ၵႂႃႇႁဵတ်းၵၢၼ်ႁိူဝ်ႉမႃး ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်တီႈၼၼ်ႈတီႈၼႆႈ ပေႃးၶဝ်ႈႁိူၼ်းမႃး သူၸွင်ႇပေႃးလႆႈၵိၼ်ၶဝ်ႈၼႄႇ သူတေဢၢပ်ႇၼမ်ႉၼႄႇ ၸွင်ႇမီးသင်ႁႂ်ႈႁဝ်းၸွႆႈယုၵ်ႉလူင်းၵႃးႁိုဝ် ဢလူဝ်းလူဝ်းလူဝ်း လႆႈယိၼ်းၼင်ႇၼႆ ၵူၼ်းၸၢႆးမၼ်းၵေႃႈမၢၵ်ႇ ႁူဝ်ၸႂ်မၼ်းၵေႃႈၵီႈ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ မွင်းဝၼ်းပေႃးႁူဝ်ၵွၵ်းႁူဝ် ပေႃးဢမ်ႇလႆႈၶဝ်ႈႁူမ်ႈ လင်တေႃႇၽႃႇၼႃႈတေႃႇလိၼ်ယူႇၵေႃႈယဝ်ႉ ဢဵၼ်ႁႅင်းတၢင်းၸႂ် ၼမ်ႉၵႂၢမ်းတၢင်းပဵၼ်ၵူၼ်း သူပ်းမေႃဢႃႇၼႃႇမေႃယုမ်ႉတေႃႇၵၼ်ၼႆႉ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းပဵၼ်ၽူဝ်ၵေႃႈမိူၼ်ၼင်ႇၵၼ် ႁဝ်းပဵၼ်ၽူဝ်ၵေႃႈ ဢုပ်ႇဢူဝ်းတေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇမေးႁဝ်းလီလီ မၼ်းတေပဵၼ်ပုၼ်ႈၽွၼ်းလီတေႃႇႁဝ်း။ ဢမ်ႇၸႂ်ႈလႆႈဝႃႈ ၵဝ်ၶႅၼ်ႇလူး ၵဝ်ပဵၼ်သိုၵ်းမႃးလူး ၵဝ်တိုၵ်းတီႈၼၼ်ႈတီႈၼႆႈမႃး တေဢဝ်ဢၵျၢင်ႉယွၵ်းမႃးပေႉၵိၼ်လုၵ်ႈမေးၼၼ်ႉ ဢမ်ႇပဵၼ်ပုၼ်ႈၽွၼ်းလီ ယႃႇပေႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးမၼ်းၶႂ်ႈၵျၢမ်းသႂ်ႇ ဢမ်ႇပဵၼ်သင် ၼၼ်ႉၼႃႇ ၵၢင်ၶိုၼ်းမႃး ပွႆႇႁႂ်ႈမၼ်းၵျၢမ်း ဢဝ်ၶူဝ်းလဵင်းၵႂႃႇဝႆႉတီႈၸၢၼ်းႁိူၼ်းၼႃႇ ၶၢဝ်းၵတ်းၼင်ႇၼႆ ပီႈၼွင်ႉႁဝ်းၶႃႈ ပေႃးၶႂ်ႈၼွၼ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၼၢင်းယွတ်ႈမိူင်း ၼွင်ႉႁၵ်ႉပီႈၵေႃႉလဵဝ်ၼေႃႈ ႁၵ်ႉၵၼ်ပႅင်းၵၼ်ၶႃႈ။ လုၵ်ႈလၢၼ်ပီႈၼွင်ႉတႆးၼေႃႈ ၵေႃႇတင်ႈပုၵ်းတင်ႈ ပဵၼ်ႁိူၼ်းပဵၼ်ယေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ႁႂ်ႈလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈၵေႃႈႁႂ်ႈမီးလၢၼ် မီးၼႃႈၵၢၼ်ၵေႃႈ ႁႂ်ႈမီးၵေႃႉမႃးသိုပ်ႇသၢၼ်တိုဝ်းၵမ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၼ်ဢဵၼ်ပၼ်ႁႅင်း ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႉ ဢမ်ႇလႆႈၵျႂႃႇ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီတေႃႇဢမျႃး လုၵ်ႈလၢၼ်ပီႈၼွင်ႉတႆးၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ တေဢဝ်လၢႆပပ်ႉၵေႃႈ မၢႆတွင်းဝႆႉတီႈပႃႈဢူႈလႆးၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉ ၽိတ်ႈပၢင်ႇမိူဝ်းဝႆႉပၼ်ယဝ်ႉဢေႃႈ။ ယူႇတၢင်းလၢၼ်ႉသွင်ၶႃႈ ႁိူၼ်းမႄႈပႃႈဢူႈလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူၺ်ႈၶႆႉသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇဝၢၼ်ႈလူင်ဝၢၼ်ႈလဵၼ်ႇဢေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်းၵျႃႇ သပတေးဝၼ်းၽတ်းၶႃႈ။ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ သီႁိူၼ်းသီယေးဝႃႈ သီထူင်ပႅၵ်ႉထိူၵ်ႈပႅၵ်ႉႁဝ်းဝႃႈ ၸႃႉၸိူဝ်းၼႆႉၼေႃႈ ပိူၼ်ႈလဵၵ်ႉၵၼ်ငိူင်ႉဝႄႈ သီလမ် သီၵမ်ႉထဝ်ႈ ယဝ်ႉၵေႃႈ သီသွမ်ႇထဝ်ႈၶႃႈ။ ၵူၺ်းၼႃႇ ဢၼ်ၼႃႈဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လဵၵ်ႉၵၼ်ၸႂ်ႉသုင်းသွင်ႇ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉထိူၵ်ႈပႅၵ်ႉ ၼႂ်းထူင်ၼႂ်းထွင်း တီႈႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လဵၵ်ႉၵၼ်ၸႂ်ႉသုင်းသွင်ႇ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်းၶႃႈ။ ၵူၼ်းၵျႃႇတေးဝၼ်းၽတ်းၼေႃႈ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လဵၵ်ႉၵၼ်ၸႂ်ႉသုင်းသွင်ႇ ၸႂ်ႉသီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵူၼ်းၵျႃႇသပတေးဝၼ်းၽတ်းၶႃႈ။ ၵူၺ်းၼႃႇဝႃႈ ၵူၼ်းၵျႃႇသပတေးဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ လဵၵ်ႉၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃး ဝၼ်းၸၼ်ၼေႃႈ ပေႃးပဵၼ်ၵူၼ်းၵျႃႇသပတေးဝၼ်းၽတ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ တေဢဝ်ပပ်ႉပႅၵ်ႉၵတိင်ႇလၢႆပပ်ႉ ႁဝ်းၵေႃႈၵႂႃႇမၢႆတွင်းဝႆႉၼေႃႈ ၵႂၢမ်းမွၵ်ႇလၢတ်ႈပိူၼ်ႈဝႆႉၶႃႈ ပီႈၼွင်ႉႁဝ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်ႉတႅမ်ႈတႄႉ ၽိတ်ႈပၢင်ႇမိူဝ်းဝႆႉပၼ်ယဝ်ႉ တီႈသႅင်ႇလဵၼ်ႇႁႃႈ ၸၵ်ႉသၢၼ်ၼၼ်ႉၶႃႈ။ ၵႂႃႇတၢင်းတူၵ်းဝဵင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃးယဝ်ႉ တေမႃးၺႃးသႅင်ႇၼမ်ႉမၼ်းၽီႇထီႇ သႅင်ႇသီၶဵဝ်ၶဵဝ် တေယူႇၽၢႆႇလဵဝ်ၵၼ်ၼၼ်ႉၵေႃႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ၶၢႆပဵတ်းၶၢႆၶႂၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ လဵၼ်ႇႁႃႈၸၵ်ႉသၢၼ် ပုၵ်ႈၸေႃႇတီႈၼၼ်ႈ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတီႈၼၼ်ႈလႆႈၼေႃႈ။ ပေႃးတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်ႉသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်ႉသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း တၼင်းၼူၺ်ႇ ဝၼ်းတိတ်ႉ တီႈ 31 ၵေႃႈ လဵင်ႉလႆႈလီၶႃႈ။ တၼင်းလႃႇ ဝၼ်းၸၼ် တီႈ 1 ၼၼ်ႉၵေႃႈ လဵင်ႉလႆႈလီၶႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈလႆႈၶႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉၼေႃႈ တႃႇၶၢႆႉတီႈယူႇတီႈၵိၼ်တီႈသဝ်းၵၼ် ပီႈၼွင်ႉႁဝ်းၶႃႈၼေႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပီႈၼွင်ႉတၢင်းဝဵင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼေႃႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ဝႃႈ ၶႃႈႁဝ်းတိုၵ်ႉတႆႈၵႂႃႇ မိူဝ်ႈလိူၼ်မူၼ်းမိူဝ်ႈဝႃး ပေႃးတေလႆႈ ၶႃႈႁဝ်းတေတႆႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆႉ ထႅင်ႈၸွင်ႇတေလီ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇၶႃႈႁဝ်းတေလႆႈၽတ်းႁေႃး သပ်းလႅင်းၼႄပၼ်ယူႇတႃႇသေႇ သၢႆႁဝ်းၶႃႈ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ႁဝ်းလႆႈၵူဝ်းၵႂၢႆႇၼပ်ႉယမ် ပူႇၸေႃႇၵူဝ်းၵႂၢႆႇ သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ ၵႃႇထႃႇတႄႉတႄႉ တူဝ်တႅမ်ႈတႄႉတႄႉ တူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ႁဝ်းၵႆႉလႆႈၼပ်ႉယမ် ပူႇၸေႃႇၵူဝ်းၵႂၢႆႇ မိူၼ်ၼင်ႇၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီးယဝ်ႉၼႆ ပိူၼ်ႈတႆႈၵၼ် လိူၼ်သၢမ်ပတ်ႉ ႁႃႈပတ်ႉ လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျၢင်ႇငဝ်း လိူၼ်ၵၢင် လိူၼ်ပၢႆ လိူၼ်သေလႄႈ ႁဵတ်းႁႂ်ႈပိူၼ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်း မီးတၢင်းမၼ်ႈၵိုမ်း မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ပိူၼ်ႈလႆႈၸၢမ်ႇ တၢင်းယူႇလီမၢၵ်ႈမီးၶွင်ပိူၼ်ႈ မၼ်းပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်။ မွင်ၵေႃႉဝႃႈ တိုၵ်ႉတႆႈမိူဝ်ႈလိူၼ်မူၼ်း တေမႃးတႆႈဝၼ်းတီႈ 31 မၼ်းႁႅင်းၼႃႇယူဝ်ႉ ပေႃးၸေးလေး ဢမ်ႇပဵၼ်သင်ၶႃႈ။ သၢႆမႁႃႇမဵတ်ႉတႃႇဢၼ်ဝႃႈၼၼ်ႉ တေမျၢတ်ႈ တေထွၵ်ႈ တေမျွၵ်ႈ တေပိုတ်ႇၽုၺ်ႇၽၼ်သဵၼ်ႈတၢင်းႁဝ်း ႁႂ်ႈႁဝ်းလႆႈသေလီသေဢွၼ်တၢင်းသေၵဝ်ႇ မီးယဝ်ႉတေမီးထႅင်ႈ လီယဝ်ႉတေလီထႅင်ႈ ထုၵ်ႇယဝ်ႉတေထုၵ်ႇထႅင်ႈ ဢမ်ႇႁိူတ်ႇဢမ်ႇႁႅင်ႈၼၼ်ႉၵေႃႈ တၢင်းယူႇလီမၢၵ်ႈမီး တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေမၢၵ်ႈမီးတူဝ်တွၼ်းၵႂႃႇၼႃႈ။ တီႈဝႃႈပူႇၸေႃႇတႆႈၸမ်ၵၼ်ၼမ်တၢၼ်ႇၼၼ်ႉ ၼႂ်းသၢႆလမ်ပိူၼ်ႈႁဵတ်း ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈသၢႆလမ်ၼၼ်ႉ ပိူၼ်ႈတေႁႅမ်တေငႅၼ်း တေဢဝ်ပေႉဢဝ်ၵၢၼ်ႉၵၼ်ႁႂ်ႈလႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၶႃႈႁဝ်းၵေႃႈဢမ်ႇလႆႈသဵမ်ႇလႆႈၼႄး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သၢႆမႁႃႇမဵတ်ႉတႃႇၼၼ်ႉ မၼ်းၵေႃႈမိူၼ်ၼင်ႇႁဝ်းလႆႈၵိၼ်ၶဝ်ႈလီၽၵ်းဝၢၼ်ၼႆႉ ႁဝ်းလႆႈၵိၼ်ၶဝ်ႈလီၽၵ်းဝၢၼ် ဢရသႃႇ ဢၢႆႁွမ်ဢၢႆႁိုၼ်း လႆႈလေႃႇပၼ်သူပ်းႁဝ်း လေႃႇပၼ်ၵႃႇယႁဝ်း ႁဝ်းၵေႃႈယူႇလီ တေယူႇလီမၢၵ်ႈမီးၵႂႃႇၼႃႈ ႁဝ်းၵေႃႈတေလႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်တရၢႆႇ ယေႃးၵႃႇတီႈတေတိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်ၼႂ်းတူဝ်ၼႂ်းၸႂ်ႁဝ်း မၼ်းၵေႃႈတေဢမ်ႇမီး။ ႁဝ်းလႆႈပူႇၸေႃႇၵူဝ်းၵႂၢႆႇတႆႈ မိူၼ်ၼင်ႇၵၼ်ၶႃႈ။ ႁဝ်းလႆႈတႆႈၺႃးဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ မၼ်းတေႁဵတ်းႁႂ်ႈၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ႁဝ်းတေၸေႇၸုင်ႇၶိုၼ်ႈယႂ်ႇမၢၵ်ႈမီးယူႇတႃႇသေႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၵႂၢမ်း ထႅင်ႈပုၵ်ႈၼိုင်ႈၼႆႉၵေႃႈ ၽႂ်တေမႃးဢေးလူမႂ်း ဢၼ်ၼႆႉ ယူႇၼႂ်းၶႅပ်းၵႂၢမ်းၶွင်ဢဵၼ်ႁႅင်းမူတ်းလႅင်းၶႃႈ။ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉၼမ်ႉပၢင်ႇလၢႆႇ ပီႈၼွင်ႉၼူၼ်းထပူႇရီႇၶႃႈ ပီႈၼွင်ႉတၢင်းမႄႈသၢႆ ယွၼ်းၵၼ်မႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ သၢႆတႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွတ်ႇပၢၵ်ႇလဵမ်ႈၽၼ်း ဢမ်ႇၸၢၼ်ႇထိုင်မိူဝ်ႈဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမူၼ်း။ သၢႆသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႈႁုပ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇၼေႃႈပီႈ။ ၽူႈဢမ်ႇႁၵ်ႉႁဝ်း ၼွင်ႉၵဝ်လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႄႈ တူၵ်းမုင်ႈပႆသုမ်ႁုမ်မႆႈ။ သၢႆပီႈတီႈၸႂ်ဢၼ်ၸိုဝ်ႈသိူဝ်း ႁူဝ်ၸႂ်သၢႆယိင်းသၢဝ်ၽႃႇ ဢဝ်မိူဝ်း တေႁႂ်ႈၸၢႆးပဵၼ်ယိင်းမၼ်း ၸဝ်ႈလွင်းတူၼ်သီႇထႃႇရႃႇတေႃႇ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈ မိူၼ်ယိူင်ႈၸၢႆးယူႇ။ ဢၼ် မေႃၵေႃႈ သမ်ႉပေႃးႁူင်ယဝ်ႉ သင်ပဵၼ်မၢၵ်ႇၵေႃႈ ၼႂ်းမၼ်းပေႃးၼဝ်ႈ ၵဝ်တေပႆမွင်း မီးလွင်ႈသင်။ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႉပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႉၵူၺ်းၸႂ်ၸႂ်၊ ၽႂ်လီသမ်ႉမႃး ဢီးလူမႃးႁိုဝ်။ ၸူမ်းတႄႉတႄႉၶႃႈၼေႃႈ၊ မုၵ်ႉၸုမ်းၶႅပ်းၶူၺ် ၶွင်ဢဵၼ်ႁႅင်းမူတ်းလႅင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ပၢႆပေႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉ ဢွၵ်ႇပဵၼ်သွင်ၽႃႇသႃႇၼေႃႈ ၵႂႃႇမၢႆတွင်းဝႆႉလႆႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ တေဢဝ်လၢႆပပ်ႉၵႂႃႇမၢႆတွင်းဝႆႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႃႇႁဝ်းတေဢဝ်ၽႆးၸပ်းတဵၼ်းတႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ တႆႈၵၢင်ၶိုၼ်းၶွင်ဝၼ်းတီႈ 31 ၼၼ်ႉၶႃႈ 9 မူင်း 9 မိၼိတ်ႉ၊ 10 မူင်း 9 မိၼိတ်ႉ၊ 11 မူင်း 9 မိၼိတ်ႉ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေပႃးဢဝ်ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ၸီးပွႆးယေး ၼႃႈၵၢၼ်ႁဝ်း ၶိုၼ်ႈယႂ်ႇႁိူင်းပိူင်းသႂ် ၶၢမ်ႈပီၵႂႃႇထႅင်ႈပီ တၢင်းၼႃႈပီတၢင်းပီ ၽွၼ်းလီတေမျၢတ်ႈထွၵ်ႈမျွၵ်ႈ မဵတ်ႉတႃႇမင်ႇၵလႃႇပၼ်ႁဝ်း တေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၸၵ်းၸုင်ၸူဝ်းဢဝ်ၵၼ်သေလႄႈ ဝႆႈၽြႃးၼေႃႈ။ ႁဝ်းဢမ်ႇမေႃဝႆႈ ဢမ်ႇမေႃလိၵ်ႈမေႃလၢႆး ႁဝ်းၵေႃႈသူးတွင်းတိူင်ႇၶႃႈ။ မေႃဢေႃးၵႃႇသမဵဝ်းလဵဝ်ၵေႃႈလႆႈ။ ဢမ်ႇၼၼ် ႁဝ်းမေႃလွတ်ႈ ပလိၵ်ႈလူင်တင်း 11 သုၵ်ႈၵေႃႈ သမ်ႉၶႅၼ်းလီ။ ဢမ်ႇၼၼ်ၵေႃႈ တေႁေႃးပဵၼ်ထမ်ႇမသၵ်ႉၵျႃႇၵေႃႈလႆႈ၊ တေလွတ်ႈဢိတိပိသေႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇၵေႃႈ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 31 ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မၢႆတွင်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႇၸၼ်ႇ မႄႈပႃႇၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မၢႆတွင်းဝႆႉတီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၼၼ်ႉၶႃႈ။ တေဢဝ်လၢႆပပ်ႉ တီႈႁဝ်းတေဝႆႈလူႇတူၺ်းၽတ်းႁေႃး တေသိုဝ်ႉလူတ်ႉလႃးၵႃးၶီႇ တေလူင်းၼႃႈၵၢၼ်မႂ်ႇ တေဢွၵ်ႇတႃႈပႆတၢင်း ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင် ဝၼ်းလႂ်ပဵၼ်ဝၼ်း တႃႇႁဝ်းတေၽုၵ်ႇတေသွမ်ႈလွင်ႈလႂ်။ ဢူဝ်ႈ ၸေႇၸုင်ႇလီၼႃႇၼေႃႈ တင်းၽႃႇသႃႇထႆးလႄႈၽႃႇသႃႇတႆး ပီၼႆႉ ၶိုင်ပွင်ဢွၵ်ႇမႃး ၶပ်ႉၶိုင်ဢွၵ်ႇမႃး ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႈၸေႃႇမႃးဝႆႉ တေဢဝ်ၽႆးၸပ်းတဵၼ်းတႆႈၸွင်ႇလႆႈ ပေႃးၸေးလေး။ မိူဝ်ႈၽုၵ်ႈၵေႃႈ ဢမ်ႇပႆႇလီတႆႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇၸႂ်ႈထုၼ်းတဵမ်ထူၼ်ႈ။ ၵူၺ်းၼႃႇဝႃႈ ထီႇမိူင်းထႆး ပိူၼ်ႈတေဢွၵ်ႇၵၼ်ၸၼေႇ ဝၼ်းသဝ် တီႈ 30 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉဢေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ၸေႇၸုင်ႇယဝ်ႉၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ မိူၼ်ၼင်ႇပီႈၼွင်ႉတၢင်းသရပီႇ ပီႈၼွင်ႉလွႆသၵဵတ်ႇ ပီႈၼွင်ႉမႄႈၵႃႉၼေႃႈ ႁဝ်းၶႃႈတေၵႂႃႇဢဝ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သၢမ်ပပ်ႉၶႃႈ။ ပပ်ႉၼိုင်ႈ ဝႆႉလူဝႆႉတူၺ်းၶႃႈ၊ ထႅင်ႈသွင်ပပ်ႉ တေဢဝ်ၵႂႃႇၵၼ်ႇတေႃးၵူၼ်းထဝ်ႈ၊ ပပ်ႉၼိုင်ႈၵေႃႈ တေဢဝ်ၵႂႃႇလူတီႈၵျွင်းၶႃႈ။ ဢလူဝ်းလူဝ်းလူဝ်း ၶႅမ်ႉၼႃႇ လႆႈလူတူဝ်လိၵ်ႈတူဝ်လၢႆးၶႃႈ။ ယိင်းလႄႈၸၢႆး ၸၢႆးလႄႈယိင်း တူဝ်ႁဝ်းလုၵ်ႈလၢင်းႁဝ်း မိူဝ်းၼႃႈႁဝ်းတေၶႅၼ်ႇလူင်ႉလႅၼ်ႇ တေမီးပိင်ႇၺႃႇၺၢၼ်ႇ မီးတၢင်းလၵ်းလႅမ်ၶႃႈ။ လွင်ႈလူတူဝ်လိၵ်ႈတူဝ်လၢႆး ပီႈၼွင်ႉႁဝ်းၶႃႈၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မီးယဝ်ႉၶႃႈၼေႃႈ။ ၽႂ်ဢိတ်းၼိုင်ႈၶႃႈ ပီၼႆႉ ဢမ်ႇလႆႈပေႃးဢွၵ်ႇၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 29 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၸဵင်လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ တီႈပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇၸႂ်ႈထုၼ်းတဵမ်ထူၼ်ႈ ဢမ်ႇပူၼ်ႉပၢၵ်ႇၼႆလႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ ဢမ်ႇလီႁဵတ်းၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်းၶႃႈ ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတေၸႃႉ ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈ ပဵၼ်ပၼ်ၵူၼ်းထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပီဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ ဝၼ်းမိူဝ်ႈၽုၵ်ႈၼၼ်ႉၵေႃႈ သိုဝ်ႉသတ်းလဵင်ႉ ငိူင်ႉဝႄႈမႃမဵဝ်းလဵဝ် ပီႈၼွင်ႉႁဝ်းၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ လွင်ႈၽုၵ်ႇသွမ်ႈ တေၸႃႉသႂ်ႇၽုၼ်ႇသႂ်ႇပုၺ် ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ မိူဝ်ႈၽုၵ်ႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ်ၶႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၶႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ၸႃႉၸိူဝ်းၼႆႉၼေႃႈ။ ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉယဝ်ႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဝၼ်းမိူဝ်ႈၽုၵ်ႈၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတႆႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 လႄႈ တၼင်းလႃႇ ဝၼ်းၸၼ် တီႈ 1 ၼၼ်ႉၶႃႈ။ တၼင်းၼူၺ်ႇ 31 ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ တၢင်းမိူင်းတႆး။ ပီႈၼွင်ႉတၢင်းလၢႆးၶႃႈ မိူင်းၵိုင်ၼႆႉ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ ၵပ်းသိုပ်ႇၼႂ်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ပုၵ်ႉၸေႃႇၶွင်တႄႉတႄႉ လႆႈမႃးၵူဝ်းၵႂၢႆႇ ၼပ်ႉယမ်ၾႆးၸပ်းတဵၼ်းတႆႈ ၸပ်းၽၢႆႇသၢႆႉမိုဝ်းႁဝ်း မႃးႁႃၶႂႃမိုဝ်းႁဝ်း ၵူဝ်းၵႂၢႆႇတႆႈ ၼႃႈၶိင်းၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼေႃႈ။ ယႃႇပေလႆႈၵၢတ်ႇလႆႈၵျႃႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး တူဝ်းတွၼ်းပုၼ်ႈၽွၼ်း သႅင်ၾႆးတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်းပၼ်ၼမ် ၵၢမ်ႇၵျူဝ်းၸတႃႇဝႃႇသၼႃႇ ၽူႈလႂ်ၵႂႃႇပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ လႆႈတႆႈယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တေလႆႈယွၼ်းသူးတွင်းတိူင်း တိူင်းၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ ၶႅၼ်းတေႃႈ ငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး တၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇဢီးလူ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼၼ်ႉၵေႃႈ မဵတ်ႉတႃႇဢီးလူပၼ်သေလႄႈ ငိုၼ်းၶမ်းပိတ်ႉၸေး ဝၵ်းပၢၵ်ႇသၢႆႉမႃး ဝၵ်းပၢၵ်ႇၶႂႃ တဝ်ႈၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေး ၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။